ၽွင်းၸုမ်းဝႆးလီပွတ်းႁွင်ႇ သၢမ်ၸုမ်းလႄႈ သိုၵ်းမၢၼ်ႈ ၶဵင်ႈၶႅင်ၵၢၼ်သိုၵ်းၵၼ်ယူႇ တီႈဝဵင်းၼမ်ႉၶမ်း ယၢမ်းလဵဝ်ၼႆႉ မီးၵူၼ်းဢမ်ႇႁူႉၾၢႆႇ ဢဝ်တိုဝ်ႉတၢင်းလီသေ ၶဝ်ႈသွၵ်ႈတႂ်ႈႁိူၼ်းယေးၵူၼ်းဝၢၼ်ႈ ၽွင်းၵူၼ်းဝၢၼ်ႈပၢႆႈၽေးသိုၵ်းသိူဝ် တီႈပွၵ်ႉတႃႇယႃႇၵုင်း ဝဵင်းၼမ်ႉၶမ်း ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇ။ ၵူၼ်းပိုၼ်ႉတီႈဝဵင်းၼမ်ႉၶမ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၽွင်းၵူၼ်းဝၢၼ်ႈပၢႆႈၽေးသိုၵ်းယူႇၼၼ်ႉ မီးၵူၼ်းဢဝ်ၶၢဝ်းယၢမ်းလီသေ ၶဝ်ႈလၵ်ႉၶူဝ်းၶွင်ငိုၼ်းၶမ်း ႁိူၼ်းၵူၼ်းဝၢၼ်ႈ တီႈပွၵ်ႉတႃႇယႃႇၵုင်း ဝဵင်းၼမ်ႉၶမ်း လႆႈၵႂႃႇၶူဝ်းၶွင်ငိုၼ်းၶမ်း ၵႃႈႁိုဝ်တႄႉ ဢမ်ႇႁူႉတႅတ်ႈတေႃး ဢၼ်ၶဝ်ႈသွၵ်ႈတႂ်ႈၵႂႃႇတႄႉ မႅၼ်ႈယဝ်ႉဝႃႈၼႆ။ ယၢမ်းလဵဝ် ၵူၼ်းဝဵင်းၼမ်ႉၶမ်း ဢွၼ်ၵၼ်ပၢႆႈၽေးသိုၵ်း ၵႂႃႇသွၼ်ႈဝႆႉ တီႈတၢင်းၾၢႆႇႁွင်ႇၼမ်ႉမၢဝ်း ၸႄႈဝဵင်းမူႇၸေႊ ထိုင်လွႆႁူဝ်သိူဝ်ၸိူဝ်းၼႆႉ ႁူဝ်ၵူၼ်းမီးမွၵ်ႈ 5000 ပၢႆ။